ၵႃႈၵဝ်ႇ တႅမ်ႈၸႅၼ်ႇၶၵ်ႉတၢမ်းလေႃးလႄႈ ၵႂၢမ်းၽိတ်းၵႂၢမ်းပွတ်း ဢိတ်းဢီႈဢိတ်းဢွၼ်ႇ ၵႂၢမ်းၸိၵ်းၵႂၢမ်းၸွၵ်း ၶိတ်းၶွၵ်ႈမိူဝ်ႈၵွၼ်ႇ ဢမ်ႇဢၢၼ်ႇ ၶႄႉၶဵင်ႇၽူႈႁွင်ႉၵႂၢမ်းၶဝ် ပၢႆမွၼ်းပၢႆၵႂၢမ်းတႃႇၸေႃႇ ႁွင်ႉဝၢၵ်ႈၼႄၸိူဝ်းၵူၼ်းမွင်း ၵေႃႉႁၵ်ႉၵေႃႉႁိတ်းၵေႃႉတီႈၸႂ်ယႂ်ႇ ၵေႃႉၸင်းၵၼ်လိုမ်း ၵေႃႉၶႂ်ႈတၢၼ်ႇမိူဝ်ႈ ၸမ်ဢၢၼ်ႇ ႁွင်ႉဝၢၵ်ႈၼႄ ၼႃႈ မီးၼႃႈ ႁူးထမ်ၼႃႈ ၼၼ်ႉၼႃႈ ၼၼ်ႉၵေႃႈ ၼၼ်ႉၼႃႈ ၵႂႃႇပွင်တႂ်ႈ ၵဵပ်းၵႂၢမ်းလင်တႃႇၵဝ်ႇ တႅမ်ႈၸႅၼ်ႇၶၵ်ႉတၢမ်းလေႃးလႄႈ ၵႂၢမ်းၽိတ်းၵႂၢမ်းပွတ်း ဢိတ်းဢီႈဢိတ်းဢွၼ်ႇ ၵႂၢမ်းၸိၵ်းၵႂၢမ်း ၶႄႉၶဵင်ႇၽူႈႁွင်ႉၵႂၢမ်းၶဝ် ပၢႆၵႂၢမ်းတႃႇၸေႃႇ ႁွင်ႉဝၢၵ်ႈၼႄၸိူဝ်းၵူၼ်းမွင်း ၵေႃႉႁၵ်ႉၵေႃႉႁိတ်းၵေႃႉတီႈၸႂ်ယႂ်ႇ ၵေႃႉၸင်းၵၼ်လိုမ်း ၵေႃႉၶႂ်ႈတၢၼ်ႇမိူဝ်ႈ ႁွင်ႉဝၢၵ်ႈၼႄ ယႃႇသူႇပႃးၵၼ် ၸဵမ်ၵေႃႉမႃးၵေႃႉမႃး ၶႂ်ႈ